မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉတႆးၵေႃႉၵူႈၵေႃႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မီးသထေးၵေႃႉၼိုင်ႈ မီးသထေးသွၼ်လုၵ်ႈမၼ်းဝႃႈ တၢင်းၵိၼ် ႁႂ်ႈၵိၼ်ဝၢၼ်ဝၢၼ် ယဝ်ႉၵေႃႈ ႁႂ်ႈၼွၼ်းလင်ပိူၼ်ႈ ယဝ်ႉၵေႃႈ ႁဵတ်းၵၢၼ် မိူဝ်ႈလႅတ်ႇပႆႇဢွၵ်ႇ။ ၵမ်းၼႆႉ မၼ်းသွၼ်ဝႆႉလုၵ်ႈၸၢႆးမၼ်း။ ၵႂၢမ်းသွၼ်ဢၼ်ၼႆႉ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၵမ်ႈၽွင်ႈ သွၼ်လုၵ်ႈသွၼ်လၢင်းဝႃႈ ၵဵပ်းငိုၼ်းၼႃႈ ၵဵပ်းငိုၼ်းၼႃႈ။ ဢၼ်ၼႆႉၼႆႉ လီတႄႉလီယူႇ၊ ၵူၺ်းၵႃႈ ငိုၼ်းၼႆႉ ပေႃးၵဵပ်းတိၵ်းတိၵ်း မၼ်းၵေႃႈ ဢမ်ႇမီးၼမ်လႆႈၼင်ႇၵဝ်ႇ။ ပေႃး 1 ဝၼ်းၵဵပ်း 100၊ ပေႃး 1 ဝၼ်းၵဵပ်း 100 ၼႃႈ၊ ပီၵေႃႈမီး 30,000 ပၢႆၵူၺ်း။ ပီၼႃႈ 365 ဝၼ်း မီးငိုၼ်း 30,000 ပၢႆၵူၺ်း။ ၵူၼ်းမီးၶဝ် ၶဝ်ဢမ်ႇသွၼ်လုၵ်ႈၶဝ်ဝႃႈ ႁႂ်ႈၵဵပ်းငိုၼ်း။ ၵူၼ်းမီးၼႆႉ ၶဝ်ဢမ်ႇသွၼ်လုၵ်ႈႁႂ်ႈၵဵပ်းငိုၼ်း၊ ၶဝ်သွၼ်လုၵ်ႈၶဝ်ဝႃႈ ႁႂ်ႈမေႃလူင်းဢလၢင်း မဵဝ်းလႂ်မီးဢမျၢတ်ႈ ႁႂ်ႈႁဵတ်းဢၼ်ၼၼ်ႉ။ သထေးၶဝ်သွၼ်ၸိူင်ႉၼႆၵူၺ်း။ သထေးသွၼ်လုၵ်ႈၵႂၢမ်းသၢမ်ၶေႃႈ။ ၶေႃႈထီႉၼိုင်ႈ ၵိၼ်ဝၢၼ်ဝၢၼ်။ ၵမ်းၼႆႉ လုၵ်ႈၸၢႆးမၼ်းသမ်ႉ ဢမ်ႇပွင်ႇၸႂ် ၵႂႃႇသိုဝ်ႉၵိၼ်ဢၼ်လီဢၼ်ဝၢၼ် ဢၼ်ၵႃႈ တိၵ်းတိၵ်းလႄႈ ငိုၼ်းမၼ်းသဵင်ႈၼမ်။ ပေႃးငိုၼ်းမၼ်းသဵင်ႈၼမ် မၼ်းၸင်ႇမႃးလၢတ်ႈပေႃႈဝႃႈ ဢၼ်ပေႃႈသွၼ်ၼႆႉ မၼ်းဢမ်ႇမႅၼ်ႈၼႃႈ၊ ပေႃႈသွၼ်ၼႆႉ မၼ်းဢမ်ႇမႅၼ်ႈ။ ၵမ်းၼႆႉ ပေႃႈၶိုၼ်းထၢမ်ဝႃႈ ႁဵတ်းသင်လႄႈ ဢမ်ႇမႅၼ်ႈလႃႇ။ ပေႃႈႁဝ်းဝႃႈ ၵိၼ်တၢင်းၵိၼ်ဢၼ်လီဢၼ်ဝၢၼ်၊ ၶႃႈၵေႃႈၵိၼ်တၢင်းၵိၼ်ဢၼ်လီဢၼ်ဝၢၼ် ၼႂ်းသႅင်ႇလူင်ၼႆႉ သဵင်ႈၼမ်ၼႃႇ၊ ငိုၼ်းၵေႃႈသဵင်ႈၼမ်ၼႃႇ။ ဢမ်ႇၸႂ်ႈ၊ မိူဝ်ႈပေႃႈသွၼ်လုၵ်ႈၼၼ်ႉ ပေႃႈဢမ်ႇလႆႈလၢတ်ႈဝႃႈ ႁႂ်ႈလုၵ်ႈၵႂႃႇၵိၼ်တၢင်းၵိၼ် ၼႂ်းသႅင်ႇယႂ်ႇသႅင်ႇလူင် ၼႂ်းလၢၼ်ႉယႂ်ႇလၢၼ်ႉလူင်။ လုၵ်ႈဢမ်ႇပွင်ႇၸႂ်၊ ဢၼ်တီႈပေႃႈသွၼ်ၼႆႉ လုၵ်ႈဢမ်ႇပွင်ႇၸႂ်။ ပေႃးလုၵ်ႈပွင်ႇၸႂ်ၼႆ လုၵ်ႈတေဢမ်ႇႁဵတ်းၸိူင်ႉၼၼ်လူး။ ဢေႃႈ ပေႃးၸိူင်ႉၼၼ်ၵေႃႈ ပေႃႈႁဝ်းလၢတ်ႈၼႄတီႈပွင်ႇမၼ်း လၢတ်ႈၼႄဢထိပ်ႉပႄႇမၼ်း ႁႂ်ႈၶႃႈပွင်ႇၸႂ်လႆႈ ပေႃးၼၼ် ပေႃႈမၼ်းၸင်ႇလၢတ်ႈဝႃႈ ၵူၼ်းႁဝ်းၼႆႉ ႁဵတ်းၵၢၼ် ပေႃးတွင်ႉမႆႈၼႆ ၵိၼ်သင်ၵေႃႈဝၢၼ် ၵႂၢမ်းၶေႃႈၼႆႉဢေႃႈ ၼႃႈ။ ဢေႃႈ မၼ်းၸင်ႇလႆႈပွင်ႇၸႂ်ၵႂႃႇဝႃႈ ဢေႃႈ ပေႃးတွင်ႉမႆႈ ၵိၼ်သင်ၵေႃႈဝၢၼ်။ ၵူၼ်းႁဝ်း ပေႃးတိုၼ်ႇမႃး လူဝ်ႇလုၵ်ႉႁဵတ်းၵၢၼ် ၵႂၢမ်းၶေႃႈၼႆႉ မၼ်းၸင်ႇၵွႆႈတွင်းဝႆႉဝႃႈ ဢေႃႈ ဢၼ်ပေႃႈၶႃႈလၢတ်ႈၼႆႉ ႁႂ်ႈယႃႇၺႃးလႅတ်ႇမႆႈ၊ ႁႂ်ႈယႃႇၺႃးလႅတ်ႇမႆႈ၊ ႁဵတ်းၵၢၼ်ယႃႇႁႂ်ႈၺႃးလႅတ်ႇမႆႈ ဢၼ်ဝႃႈၼၼ်ႉ မၼ်းပွင်ႇဝႃႈဢၼ်ၼႆႉၶႃႈႁႃႉ။ ၸႂ်ႈဢေႃႈ၊ မၼ်းပွင်ႇဝႃႈဢၼ်ၼႆႉဢေႃႈ တီႈပေႃႈသွၼ်လုၵ်ႈၼႆႉ။ ၵူၼ်းႁဝ်းၼႆႉ တႄႇမိူဝ်ႈ 4 မူင်းၵၢင်ၼႂ်ၼၼ်ႉ 4 မူင်း 4 မူင်းၶိုင်ႈ ႁႂ်ႈလုၵ်ႉႁဵတ်းၵၢၼ် မိူဝ်ႈလႅတ်ႇပႆႇမႆႈ။ ပေႃးႁဝ်းပဵၼ်ႁူဝ်ၼႃႈပိူၼ်ႈ ပေႃးႁဝ်းပဵၼ်ပေႃႈလဵင်ႉပိူၼ်ႈ ႁဝ်းၵေႃႈတေလႆႈၵႂႃႇဢွၼ်တၢင်းပိူၼ်ႈ ၵႂႃႇၸဝ်ႉၸဝ်ႉ မိူဝ်ႈလႅတ်ႇပႆႇမႆႈ ၵႂႃႇႁွတ်ႈဢွၼ်တၢင်းပိူၼ်ႈ။ ႁဵတ်းၼၼ်ၸင်ႇပဵၼ်ႁူဝ်ၼႃႈဢၼ်လီဢေႃႈ။ ႁဝ်းတေပဵၼ်ပေႃႈလဵင်ႉပိူၼ်ႈ ႁဝ်းလူဝ်ႇလႆႈလုၵ်ႉၸဝ်ႉ ၵႂႃႇဢွၼ်တၢင်းပိူၼ်ႈ တၼ်းဢွၼ်တၢင်းပိူၼ်ႈ ၸိူင်ႉၼႆဢေႃႈ။ ပိူၼ်ႈဝႃႈ ၵႂႃႇလႅတ်ႇဢမ်ႇမႆႈ ႁဵတ်းၵၢၼ်လႅတ်ႇဢမ်ႇမႆႈ။ ဢေႃႈ မၼ်းပွင်ႇၸႂ်ၵႂႃႇ။ ၶေႃႈထီႉၼိုင်ႈ ႁႂ်ႈၵိၼ်တၢင်းၵိၼ် ဝၢၼ်ဝၢၼ်။ မၼ်းပွင်ႇဝႃႈ လုၵ်ႉၸဝ်ႉတိုၼ်ႇယဝ်ႉႁဵတ်းၵၢၼ် ပေႃးတွင်ႉမႆႈ ၵိၼ်သင်ၵေႃႈဝၢၼ် ၼႆၶႃႈဢေႃႈ။ ၼႆႉ သထေးသွၼ်လုၵ်ႈၶဝ် ပေႃးတိုၼ်ႇၸဝ်ႉၸဝ်ႉ လုၵ်ႉဢဝ်ႁဵတ်းၵၢၼ် ပေႃးတွင်ႉမႆႈ ၵိၼ်သင်ၵေႃႈဝၢၼ် ၼႃႈ။ ဢမ်ႇၸႂ်ႈဝႃႈ ႁႂ်ႈဢဝ်ငိုၼ်းၵႂႃႇသိုဝ်ႉၵိၼ် လၢၼ်ႉယႂ်ႇလၢၼ်ႉလူင် တီႈၵႃႈတီႈသင် ၼႂ်းသႅင်ႇယႂ်ႇ ဢမ်ႇၸႂ်ႈၶႃႈ။ မၼ်းပွင်ႇဝႃႈ တိုၼ်ႇၸဝ်ႉၸဝ်ႉ လုၵ်ႉႁဵတ်းၵၢၼ်ဢွၼ်တၢင်းပိူၼ်ႈ တိုၼ်ႇၸဝ်ႉၸဝ်ႉ။ ပေႃးတွင်ႉမႆႈ ၵိၼ်သင်ၵေႃႈဝၢၼ် ၼႆၶႃႈ။ သွင်ၶေႃႈၶႃႈၼေႃႈ သွင်ၶေႃႈဢႃႈ။ ၵမ်းၼႆႉ ထႅင်ႈၶေႃႈၼိုင်ႈၶႃႈ။ ထႅင်ႈၶေႃႈၼိုင်ႈ ပေႃးႁဝ်းလၢတ်ႈတေႃႇပိူၼ်ႈၼႆႉ ပေႃးႁဝ်းလၢတ်ႈတေႃႇပိူၼ်ႈ ဢၼ်ၼႆႉ ၵဝ်လၢတ်ႈတႄႉဢေႃႈ ၼႆ ၶေႃႈၵႂၢမ်းၶေႃႈၼႆႉ ဢမ်ႇလီဝႃႈလႃးလႃးၼႃႇ၊ ဢမ်ႇလီဝႃႈလႃးလႃး။ ႁဵတ်းသင်လႄႈ ဢမ်ႇလီဝႃႈၼႆ ပေႃးႁဝ်းဝႃႈၸိူင်ႉၼၼ်ၼႆ ၶေႃႈၵႂၢမ်းၶေႃႈၼႆႉ ၶႃႈလၢတ်ႈတႄႉဢေႃႈ။ ပေႃးႁဝ်းလၢတ်ႈၵႂၢမ်းၶေႃႈၼႆႉၼႃႇ မၼ်းပွင်ႇဝႃႈ ႁဝ်းယွမ်းႁပ်ႉ ၶေႃႈၵႂၢမ်းဢၼ်လၢတ်ႈမႃးပၢႆလင်တင်းသဵင်ႈၼၼ်ႉ ႁဝ်းလႅၼ်ၵူႈၵမ်း ႁဝ်းလႅၼ်ၵူႈမဵဝ်း။ မီးၶေႃႈၼႆႉၵူၺ်း ပဵၼ်ၶေႃႈတႄႉမၼ်း မၼ်းပွင်ႇဝႃႈၸိူင်ႉၼႆၶႃႈ။ ၵႂၢမ်းၶေႃႈၼႆႉၵေႃႈ လႆႈသတိ ယႃႇပေလၢတ်ႈၼႆၶႃႈၼေႃႈ ဝႆႉသတိ။ ယဝ်ႉၵေႃႈ ၵူၼ်းဢၼ်ႁဵတ်းၵၢၼ်တင်းဝၼ်းတင်းဝၼ်းၼႃႇ ၵူၼ်းႁဵတ်းၵၢၼ်တင်းဝၼ်းတင်းဝၼ်း 1 ဝၼ်းလႆႈငိုၼ်း 1500၊ ပေႃးပဵၼ်မိူင်းတႆးၵေႃႈ 1 ဝၼ်းလႆႈ 5000 လႆႈၵႃႈၼၼ်ႉၼိုင်ႈၵူၺ်း။ ႁဵတ်းၵၢၼ်တင်းဝၼ်း လႆႈၵႃႈၼၼ်ႉၼိုင်ႈၵူၺ်း။ ၵူၺ်းၵႃႈ ၵူၼ်းမၢင်ၵေႃႉ ပႆၵႂႃႇပႆမႃး ပႆၵႂႃႇပႆမႃး 1 ဝၼ်းလႆႈပဵၼ်သႅၼ်ၼႃႇ၊ 1 ဝၼ်းလႆႈပဵၼ်သႅၼ်။ ဢၼ်ၼႆႉၼႆႉ သထေးၶဝ်သွၼ်ၵၼ်ဝႃႈ ၵူၼ်းႁဝ်းၶႃႈၼႆႉ ပေႃးဢဝ်ႁႅင်းသေလႄႈႁဵတ်းၵၢၼ်ၼႆႉ 1 ဝၼ်းတေလႆႈ 1500၊ ပေႃးပဵၼ်မိူင်းတႆးၵေႃႈ 1 ဝၼ်းလႆႈ 5000 ၵႃႈၼၼ်ႉၵူၺ်း လႆႈၵႃႈၼၼ်ႉၵူၺ်း။ ၵူၺ်းၵႃႈ သင်ဝႃႈႁဝ်းၸႂ်ႉပိင်ႇၺႃႇ ႁဝ်းၸႂ်ႉၼမ်ႉၵတ်ႉတၢင်းၶႅၼ်ႇ ႁဝ်းမေႃႁဵတ်းသင် ႁဝ်းႁဵတ်းသေ ၵႂႃႇဝၢင်းၶၢႆ လၢႆလၢႆတီႈ ႁဝ်းဝၢင်းၶၢႆ 10 တီႈၼႃႇ ႁဝ်းၵႂႃႇဝၢင်းၶၢႆ 10 တီႈ ပေႃးၼိုင်ႈတီႈ သမ်ႉၶၢႆလႆႈ 10000 ၼႃႇ ၼိုင်ႈတီႈၶၢႆလႆႈ 10000 ၵမ်းၼိုင်ႈ ႁဝ်းၵႂႃႇၵဵပ်းတင်း 10 တီႈ ႁဝ်းပႆၵႂႃႇပႆမႃးၵူၺ်း ႁဝ်းလႆႈငိုၼ်း 100,000 ယဝ်ႉၼႃႇ။ ပႆၵႂႃႇၵဵပ်းတီႈၼၼ်ႈလႆႈ 10,000 ပႆၵႂႃႇၵဵပ်းတီႈၼႆႈလႆႈ 10,000 ႁဝ်းဝၢင်းၶၢႆ 10 တီႈ ႁဝ်းၵေႃႈလႆႈငိုၼ်း 10,000။ တီႈမိူင်းထႆးၼႆႉ မီး ၵႂၢမ်းထႆးပိူၼ်ႈဝႃႈ 7-Eleven မၢင်ၵေႃႉၵေႃႈလၢတ်ႈဝႃႈ ၶဝ်လၢတ်ႈဝႃႈ လၢၼ်ႉသတူၵ်ႇသိုဝ်ႉ၊ ပေႃးပဵၼ်ၵႂၢမ်းတႆးႁဝ်းၵေႃႈ လၢၼ်ႉၽုၺ်ႇ 24 ၸူဝ်ႈမူင်းၼႃႇ ၽုၺ်ႇတင်းၵၢင်ဝၼ်းၵၢင်ၶိုၼ်း ၶဝ်ၽုၺ်ႇ 24 ၸူဝ်ႈမူင်း လၢၼ်ႉၶဝ်ၼႆႉ မီးမဵဝ်းၼိုင်ႈ ပေႃးၵမ်ႈၼမ်ၶဝ်ႁွင်ႉဝႃႈ သႅဝ်ႇဝႅၼ်ႇၼႆႉ တီႈမိူင်းထႆးၼႃႇ။ ႁဵတ်းသင်လႄႈ မၼ်းပေႉပိူၼ်ႈၼႃႇ ၵၢၼ်မၢၵ်ႈမီးၽၢႆႇၵႃႉၶၢႆၼႆႉ ႁဵတ်းသင်လႄႈပေႉပိူၼ်ႈ။ ၵူၼ်းၵေႃႉလႂ်မေႃႁဵတ်းတၢင်းၵိၼ် ၶဝ်ႈမုၼ်း ၼမ်ႉၼူမ်း မဵဝ်းဢၼ်ပိူၼ်ႈၵိၼ်ပိူၼ်ႈၸႂ်ႉ သင်ဝႃႈၽူႈလႂ်ၽႂ်လႆႈဢဝ်ၶဝ်ႈလႆႈၼႂ်း ၸုမ်းဢၼ်ပိူၼ်ႈႁွင်ႉဝႃႈ ၸိူဝ်းၶဝ်ၼၼ်ႉ ၸိူဝ်းၶဝ်ဢၼ်ဝႃႈၼၼ်ႉ ၶဝ်တေမီးၵူၼ်း 10 ၵေႃႉ 20 ၵေႃႉ တင်ႈၶိုၼ်ႈမႃးပဵၼ်ၸိူဝ်း ပဵၼ်ၸိူဝ်း ပဵၼ်မုၵ်ႉ ပဵၼ်မုၵ်ႉ ပဵၼ်ၵေႃၼႆႉ ၵႂၢမ်းတႆးဝႃႈပဵၼ်ၵေႃၼေႃႈ ပဵၼ်ၵေႃၶဝ်ၼၼ်ႉ သင်ဝႃႈႁဝ်းၶႃႈႁဵတ်းလႆႈတၢင်းၶၢႆ မဵဝ်းလႂ်ၵေႃႈယဝ်ႉ ႁဝ်းသမ်ႉၵႂႃႇလႆႈၶဝ်ႈၺႃး ၼႂ်းဢၼ်ၵေႃၶဝ်ၼၼ်ႉ ၵွပ်ႈပိူဝ်ႈဝႃႈ ၸွတ်ႇတူဝ်ႈမိူင်းၼႆႉ ၶဝ်ၶၢႆ ပိူၼ်ႈၵႂၢမ်းထႆးဝႃႈ သႃၶႃမၼ်းၼမ်လိူဝ်ပိူၼ်ႈ၊ ပေႃးၵႂၢမ်းတႆးႁဝ်းၵေႃႈဝႃႈ ၵိင်ႇၽႄမၼ်းၼမ်လိူဝ်ပိူၼ်ႈ၊ ၵိင်ႇၽႄမၼ်းၼမ်လိူဝ်ပိူၼ်ႈသေဢမ်ႇၵႃး ၶၢဝ်းယၢမ်းၶၢႆသမ်ႉ ၶၢႆ 24 ၸူဝ်ႈမူင်းၼႃႇ၊ ၶၢဝ်းယၢမ်းၶၢႆသမ်ႉ ၶၢႆ 24 ၸူဝ်ႈမူင်း ၼၼ်ႉလႄႈ ၶဝ်ၸိူဝ်းၼႆႉၼႆႉ လႆႈငိုၼ်းတင်းဝၼ်းတင်းၶိုၼ်း၊ ၼွၼ်းယူႇၵေႃႈလႆႈငိုၼ်း ၼင်ႈယူႇၵေႃႈလႆႈငိုၼ်း ၼႆၶႃႈ။ ၶေႃႈပႅၵ်ႇပိူင်ႈၵၼ် ၵူၼ်းႁဵတ်းၵၢၼ် လႄႈ ၵူၼ်းၸႂ်ႉၼမ်ႉၵတ်ႉ။ ၵူၼ်းႁဵတ်းၵၢၼ် 1 ဝၼ်း လႆႈ 1500 ဢမ်ႇၼၼ်ၵေႃႈ လႆႈ 5000 ႁဵတ်းတင်းဝၼ်းၵေႃႈၼႆႉ ႁဵတ်းတေႃႇၸဝ်ႉ တေႃႇၵၢင်ဝၼ်း ၸမ်တူၵ်းၵေႃႈ လႆႈပေႃး လႆႈၵႃႈၼၼ်ႉၵူၺ်းၶႃႈ။ ၵူၺ်းၵႃႈ ၵႂၢမ်းၵပ်းထုၵ်ႇၼႆႉ ၶႃႈတႅမ်ႈဝႃႈ ၵူၼ်းၼိုင်ႈၵေႃႉ ႁဵတ်းၵၢၼ်သုတ်းဝၼ်း လႆႈ 1500 ဢမ်ႇၼၼ်ၵေႃႈ ၼႂ်းမိူင်းတႆး လႆႈ 5000။ ၵူၺ်းၵႃႈ ၵူၼ်းမၢင်ၵေႃႉ ပႆၵႂႃႇပႆမႃး 1 ဝၼ်း လႆႈငိုၼ်းပဵၼ်သႅၼ်။ တီႈပွင်ႇမၼ်းၵေႃႈ ၵွပ်ႈပိူဝ်ႈပွင်ႇဝႃႈ ၵေႃႉဢၼ်မီးၼမ်ႉၵတ်ႉ ၸႂ်ႉပိင်ႇၺႃႇ ႁဵတ်းဢွၵ်ႇမႃးတၢင်းၶၢႆ ၵႂႃႇဝၢင်းၶၢႆ တီႈမၼ်းၼမ်ၼမ် ပေႃးႁဵတ်းယဝ်ႉ ၵႂႃႇဝၢင်းၶၢႆ လၢႆတီႈ လၢႆလၢႆတီႈ လၢႆလၢႆတီႈ ႁဝ်းၶိုၼ်းၵႂႃႇၵဵပ်းငိုၼ်း လႆႈၵဵပ်းလၢႆတီႈ။ 1 ဝၼ်း ႁဝ်းၵေႃႈၵဵပ်း 10 တီႈ၊ ၼိုင်ႈတီႈ ၶၢႆလႆႈ 1 ဢိတ်း၊ ပေႃးဢဝ် 10 တီႈမႃးၸူးၵၼ် မၼ်းၵေႃႈလႆႈၼမ်။ ဢၼ်ၼႆႉပွင်ႇၸႂ်ၶႃႈၼေႃႈ။ လၢႆးႁဵတ်းၵၢၼ်မၢၵ်ႈမီး ၼႂ်းမိူင်းလူင်ၶဝ် ဢၼ်ပိူၼ်ႈဢဝ်ၵႂႃႇၶၢႆၼႂ်းသႄႇဝႅၼ်ႇ ဢၼ်ၶႃႈဝႃႈၼႆႉၵေႃႈ ပေႃးႁဵတ်းဢွၵ်ႇမႃး တၢင်းၵိၼ်မဵဝ်းလႂ်မဵဝ်းၼိုင်ႈ တၢင်းၵိၼ်ၶဝ်ႈမုၼ်းၵေႃႈလႆႈ ဢၼ်ပိူၼ်ႈသူတ်ႉၵိၼ်ပဵၼ်ၼမ်ႉၵေႃႈလႆႈ ၶဝ်ႈမႆႈၼႆႉ တၢင်းၵိၼ်တၢင်းယမ်ႉ ၶိူင်ႈၸႂ်ႉၶူဝ်းတိုဝ်း ဢၼ်လဵၵ်ႉလဵၵ်ႉလွၵ်ႉလွၵ်ႉ ဢၼ်ဢမ်ႇၵႃႈယႂ်ႇၶႃႈ ပိူၼ်ႈၶၢႆၼႂ်းသႄႇဝႅၼ်ႇၼႆႉ ၼၼ်ႉၶႃႈ။ ၵူၺ်းၵႃႈ မၼ်းလႆႈငိုၼ်းလီ ၵွပ်ႈပိူဝ်ႈဝႃႈ ၵိင်ႇၽႄမၼ်းၼမ်ၼႆၶႃႈၼေႃႈ။ ယဝ်ႉၵေႃႈ ၵႂၢမ်းလၢတ်ႈထႅင်ႈၶေႃႈၼိုင်ႈ ၵႂၢမ်းလၢတ်ႈႁဝ်းၼႆႉ ထႅင်ႈၶေႃႈၼိုင်ႈဝႃႈ ပေႃးႁဝ်းမေႃလၢတ်ႈ ပိူၼ်ႈတေယွမ်းႁဝ်းၵူႈတီႈၼႃႇ။ ပေႃးႁဝ်းမေႃလၢတ်ႈ ပိူၼ်ႈတေယွမ်းႁဝ်းၵူႈတီႈ။ ယုၵ်ႉတူဝ်ယၢင်ႇဝႃႈ ပိူၼ်ႈၶဝ်ႈထႅဝ်ၵၼ် တၢင်းၼႃႈႁဝ်းၼႆႉ မီး 10 ၵေႃႉ၊ ႁဝ်းၵႂႃႇၶဝ်ႈထႅဝ်ၼႆႉ ႁဝ်းသမ်ႉၵႂႃႇလႆႈယူႇတၢင်းလင်ပိူၼ်ႈ။ ပေႃးႁဝ်းၸႂ်ႉၵႂၢမ်းၶေႃႈၼိုင်ႈၼႆၼႆႉ ပိူၼ်ႈတေယွမ်းပၼ်ႁဝ်း တင်းၵဝ်ႈၵေႃႉ။ ၵႂၢမ်းၶေႃႈၼၼ်ႉၵေႃႈ လၢတ်ႈဝႃႈ ယွၼ်ႉပိူဝ်ႈ ၼႃႇ ယွၼ်ႉပိူဝ်ႈ လၢတ်ႈၶေႃႈၼႆႉၶႃႈ။ သင်ဝႃႈ ႁဝ်းတေလႆႈပႂ်ႉၵဝ်ႈၵေႃႉ ၸင်ႇၵွႆႈထိုင်ၶိဝ်းႁဝ်းၼႆႉ လႆႈပႂ်ႉႁိုင်ၼႃႇ ၼႃႇ။ ထႅင်ႈၵဝ်ႈၵေႃႉၼႆႉ ႁဝ်းတွင်ႈ တႃႇတေမႃးထိုင်ၶိဝ်းႁဝ်းၼႆႉ ၼၢၼ်းႁွတ်ႈၼႃႇ။ ႁဝ်းသမ်ႉလၢတ်ႈဝႃႈ ၵၼ်ႇတေႃးၶႃႈ ယွၼ်ႉပိူဝ်ႈဝႃႈ ၼႃႇ ယွၼ်ႉသင်ၵေႃႈလႆႈ ယွၼ်ႉပိူဝ်ႈဝႃႈ လွင်ႈၼၼ်ႉ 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 ယွၼ်ႉပိူဝ်ႈဝႃႈ ပဵၼ်ၸိူင်ႉၼႆလႄႈ ၶႃႈတေယွၼ်းၸုၵ်းၵႃႈၼႆႉ ၸင်ႇတေလႆႈၶႃႈ ၼႃႇ။ ၶေႃႈၵႂၢမ်းဢၼ်ဝႃႈ ယွၼ်ႉပိူဝ်ႈဝႃႈ ဢၼ်ဝႃႈၼၼ်ႉ ၼႃႇ ပိူၼ်ႈၵေႃႈပၼ်ႁဝ်းဢႃႈ။ ပေႃးႁဝ်းဢမ်ႇမီးၶေႃႈၵႂၢမ်းဢၼ်ဝႃႈ ယွၼ်ႉပိူဝ်ႈဝႃႈ ဢၼ်ဝႃႈၼၼ်ႉ ပေႃးႁဝ်းဢမ်ႇလၢတ်ႈၵႂၢမ်းၶေႃႈၼၼ်ႉတႄႉ ပိူၼ်ႈဢမ်ႇပၼ် ၼႃႇ ပိူၼ်ႈဢမ်ႇပၼ်။ ဢယေးယႂ်ႇတၢၼ်ႇႁိုဝ်ၵေႃႈ ပိူၼ်ႈဢမ်ႇပၼ်။ ၵူၺ်းၵႃႈ ၶေႃႈၵႂၢမ်းဢၼ်သႂ်ႇပၢႆမၼ်းဝႃႈ ယွၼ်ႉပိူဝ်ႈဝႃႈၶႃႈ ၼႃႇ ၵႂၢမ်းၶေႃႈၼႆႉလႄႈ တီႈပိူၼ်ႈတေယွမ်းႁဝ်း မိူဝ်ႈႁဝ်းၶႂ်ႈၶၢမ်ႈပူၼ်ႉပိူၼ်ႈ ဢဝ်ၶေႃႈၵႂၢမ်းၶေႃႈၼိုင်ႈ သႂ်ႇတီႈပၢႆမၼ်းဝႃႈ ယွၼ်ႉပိူဝ်ႈဝႃႈ ၼႆၶႃႈၼေႃႈ။ ၼႆႉပဵၼ်ၶေႃႈၶႃႈ။ ယဝ်ႉၵေႃႈ ပေႃးႁဝ်းၶႂ်ႈၶၢႆ ၶူဝ်းမီးၵႃႈၶၼ် ႁဝ်းယႃႇပေလၢတ်ႈဝႃႈ သိုဝ်ႉဝႆႉလႄႈ၊ ႁဝ်းယႃႇပေလၢတ်ႈၵႂၢမ်းၶေႃႈၼႆႉ။ ပေႃးႁဝ်းလၢတ်ႈဝႃႈ သိုဝ်ႉဝႆႉလႄႈၼႆ ၵူၼ်းဢၼ်ၶႂ်ႈသိုဝ်ႉၼၼ်ႉ ၶဝ်ဢမ်ႇၶႂ်ႈသိုဝ်ႉ။ ၵူၼ်းဢၼ်တေသိုဝ်ႉၼၼ်ႉ ၶဝ်ဢမ်ႇၶႂ်ႈသိုဝ်ႉ။ ၶႂ်ႈသိုဝ်ႉဢိတ်းၼိုင်ႈ ဢမ်ႇၶႂ်ႈသိုဝ်ႉဢိတ်းၼိုင်ႈ ၶဝ်ၵေႃႈဢမ်ႇသိုဝ်ႉ ၼႃႇ ၶဝ်ဢမ်ႇသိုဝ်ႉ။ ၵူၺ်းၵႃႈ ပေႃးႁဝ်းလႅၵ်ႈၶေႃႈၵႂၢမ်း ပေႃးႁဝ်းလႅၵ်ႈသေလၢတ်ႈဝႃႈ ဢဝ်မိူဝ်းႁိူၼ်းႁေၼေႃႈ ပဵၼ်ၸဝ်ႈၶွင်မၼ်းႁေၼေႃႈ။ ပေႃးႁဝ်းလၢတ်ႈသွင်ၶေႃႈၼႆႉ ၶေႃႈလႂ်ၶေႃႈၼိုင်ႈၶႃႈ လၢတ်ႈဝႃႈ ပဵၼ်ၸဝ်ႈၶွင်မၼ်းႁေၼေႃႈ။ ဢမ်ႇၼၼ်ၵေႃႈ ဢဝ်မိူဝ်းႁိူၼ်းႁေၶႃႈၼေႃႈ။ ၼႃႇ တႄႉတႄႉ လႆႈသိုဝ်ႉမိူၼ်ၵၼ် တႄႇဝႃႈ ဢမ်ႇပႃးသိုဝ်ႉယဝ်ႉၶႃႈ။ ၵႂၢမ်းသွင်ၶေႃႈၼႆႉ လႆႈၸႂ်ၵူၼ်းသိုဝ်ႉလႄႈ ပိူၼ်ႈသိုဝ်ႉၵႂႃႇ ၶူဝ်းဢၼ်ႁဝ်းၶႃႈၶႂ်ႈၶၢႆ မဵဝ်းၵႃႈယႂ်ႇၼၼ်ႉၶႃႈၼေႃႈ။ ၶေႃႈၵႂၢမ်းတဵၵ်းတဵင်ပိူၼ်ႈ ယႃႇပေလၢတ်ႈၼႃႇ။ ၶေႃႈၵႂၢမ်းတဵၵ်းတဵင်ပိူၼ်ႈ မိူၼ်ၼင်ႇဝႃႈ တႆးၵေႃႉၵၼ်ဝႃႈ တေဢမ်ႇလႆႈလႅၼ်ၼႃႇ ပၼ်ၵတိၼႃႇ ယႃႇပေလၢတ်ႈၶႃႈဝႃႈ ၵႂၢမ်းၸိူဝ်းၼႆႉၼႆႉ မၼ်းပဵၼ်ၵႂၢမ်းတဵၵ်းတဵင်ပိူၼ်ႈ မၼ်းပဵၼ်ၵႂၢမ်းၵႂႃႇတဵၵ်းႁႂ်ႈၼမ်ႉၸႂ်ၵေႃႉၼၼ်ႉ ၸမ်ပဵၼ်တွင်ႈယွမ်းပၼ်ႁဝ်း။ ႁဝ်းထုၵ်ႇလီလၢတ်ႈဝႃႈ ၸွႆႈဢိတ်းၼိုင်ႈၶႃႈ ၸွႆႈဢိတ်းၼိုင်ႈၶႃႈ။ ပေႃးပဵၼ်လိၵ်ႈဢၼ်လူဝ်ႇတႅမ်ႈၵေႃႈ ၸွႆႈတႅမ်ႈၸိုဝ်ႈၸဝ်ႈၵဝ်ႇပၼ်ဢိတ်းၼိုင်ႈၶႃႈ ၼႃႇ။ ပေႃးႁဝ်းလၢတ်ႈဝႃႈ သဵၼ်းဝႆႉလႄႈ ပေႃးသဵၼ်းဝႆႉတႄႉ လူင်းလၢႆးမိုဝ်းဝႆႉတႄႉ ဢမ်ႇၸၢင်ႈႁိုဝ် လူင်းလၢႆးမိုဝ်းလႄႈ ၼႃႇ။ ၵႂၢမ်းၶေႃႈၼႆႉ ပိူၼ်ႈလၢတ်ႈ ႁႂ်ႈလၢတ်ႈဝႃႈ ၸွႆႈတႅမ်ႈၸိုဝ်ႈပၼ်ဢိတ်းၼိုင်ႈၶႃႈ။ ပေႃးၶဝ်တႅမ်ႈၸိုဝ်ႈၶဝ်ၵေႃႈ ပွင်ႇဝႃႈၶဝ်သဵၼ်းယဝ်ႉၶႃႈ ၼႃႇ။ ၶေႃႈလဵဝ်ၵၼ်ၶႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈ ယႃႇသႄႉတၢင်ႇၵေႃႉၼႃႇၶႃႈ။ ယႃႇသႄႉတၢင်ႇၵေႃႉ။ ၶေႃႈၵႂၢမ်းႁဝ်းၼႆႉ ပေႃးႁဝ်းသႄႉပိူၼ်ႈ ပိူၼ်ႈတူၺ်းႁဝ်းၵေႃႈဝႃႈ ႁဝ်းၼႆႉပဵၼ်ၵူၼ်းၸၢင်ႈသႄႉမၼ်းၶႃႈ။ ပေႃးႁဝ်းၵႂႃႇယိၼ်းၵူၼ်းၵေႃႉလႂ် လၢတ်ႈထိုင်ၸိုဝ်ႈပိူၼ်ႈ ဝၼ်းၼိုင်ႈ မၼ်းၵေႃႈတေလၢတ်ႈထိုင်ၸိုဝ်ႈႁဝ်းၶႃႈ။ ပေႃးႁဝ်းၵႂႃႇယိၼ်းၵူၼ်းၵေႃႉၼိုင်ႈ သႄႉၼႄးပိူၼ်ႈ ဝၼ်းၼိုင်ႈၸဝ်ႉၸဝ်ႉ မၼ်းၵေႃႈတေသႄႉၼႄးႁဝ်းၶႃႈဢေႃႈ။ ၼႆၵေႃႈ ၵႂၢမ်းၶေႃႈၼႆႉ သတိ ယႃႇသႄႉယႃႇၼႄးပိူၼ်ႈၼႃႇၶႃႈၼေႃႈ။ ယႃႇသႄႉယႃႇၼႄးပိူၼ်ႈ။ ၼႂ်းသၢမ်ၸုမ်းၼၼ်ႉၼႃႇ ၼႂ်းသၢမ်ၸုမ်း ၼႂ်းပပ်ႉလိၵ်ႈသၢမ်ၸုမ်း တႅမ်ႈဝႆႉ ၵူၼ်းသိုၵ်းၵေႃႉလႂ် ဢဝ်တၢႆႁူဝ်ၼႃႈၶဝ်သေလႄႈ မႃးၶဝ်ႈႁူမ်ႈႁဝ်းၼၼ်ႉ ဢမ်ႇလီႁပ်ႉဝႆႉ ဢမ်ႇလီႁပ်ႉဝႆႉ။ ၵွပ်ႈပိူဝ်ႈဝႃႈ မႃႉပိတ်ႉဢမ်ႇလိုမ်းတိၼ် ၵူၼ်းသွင်တိၼ်ဢမ်ႇလိုမ်းဢၵျၢင်ႉၵဝ်ႇ။ မိူဝ်ႈၼႆႉ မၼ်းဢဝ်တၢႆ ပေႃႈလဵင်ႉၶဝ်သေမႃး ထႅင်ႈဝၼ်းၼိုင်ႈမႃး မၼ်းသမ်ႉတေဢဝ်ႁဝ်းတၢႆသေ ၵႂႃႇထႅင်ႈတၢင်းၼႃႈ။ ပိူၼ်ႈဝႃႈၸိူင်ႉၼၼ် ဢမ်ႇလီႁပ်ႉ။ ၵူၼ်းဢၼ်ဢမ်ႇႁူႉၵျေးၸူး ဢဝ်တၢႆ ၽူႈယႂ်ႇၶဝ်သေမႃးၸူးႁဝ်းၼၼ်ႉ မိူၼ်ၵၼ်ၶႃႈ။ ၵႂၢမ်းၶေႃႈၼႆႉ ၵႂၢမ်းဢၼ်ႁဝ်းၶႃႈဝႃႈ ပေႃးႁဝ်းယိၼ်းမၼ်းသႄႉပိူၼ်ႈ ၼႆၸိုင် ဝၼ်းၼိုင်ႈမႃး မၼ်းၵေႃႈတေသႄႉႁဝ်းၶႃႈဢႃႈ။ ပေႃးမၼ်းလၢတ်ႈထိုင်ၸိုဝ်ႈပိူၼ်ႈ ဝၼ်းၼိုင်ႈမႃး မၼ်းၵေႃႈတေလၢတ်ႈထိုင်ၸိုဝ်ႈႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၶေႃႈၵႂၢမ်းၼိုင်ႈၶေႃႈဝႃႈ သွၼ်ဝႆႉဝႃႈ ယႃႇသႄႉပိူၼ်ႈ ၼႆၶႃႈၼေႃႈ။ ယႃႇသႄႉပိူၼ်ႈ။ ၼႂ်းသၢမ်ၸုမ်း တႅမ်ႈဝႆႉဝႃႈ ၵူၼ်းလီ ၼႃႇ ၵူၼ်းလီ မီးၽူႈၼမ်းၵေႃႉလဵဝ် ၼႃႇ။ ပေႃးႁဝ်းပဵၼ်တပႄးၽႂ် သင်ဝႃႈၵူၼ်းလူင်ႁဝ်းတၢႆၵႂႃႇ ႁဝ်းၵေႃႈဢမ်ႇၸၢင်ႈၵႂႃႇႁႃၵေႃႉလႂ်လႆႈထႅင်ႈယဝ်ႉ ၼႃႇ။ ၵွပ်ႈပိူဝ်ႈ ႁဝ်းယၢမ်ႈပဵၼ် ၵူၼ်းၵိၼ်ၶဝ်ႈ ၵိၼ်ၶဝ်ႈလႅင်ၽႂ်ပဵၼ်ၸႂ်မၼ်းၶႃႈ။ ႁဝ်းၶႃႈယၢမ်ႈၵိၼ်ၶဝ်ႈၶဝ်မႃး ႁဝ်းၶႃႈၵေႃႈ ဢမ်ႇၸၢင်ႈၵႂႃႇဢဝ်ၽႂ် ၵျေးၸူးယႂ်ႇပဵင်းၵေႃႉၼၼ်ႉလႆႈၶႃႈ။ ၵူၼ်းမိူဝ်ႈၵူႈပွၵ်ႈ ပဵၼ်ၵူၼ်းႁူႉၵျေးၸူး ပဵၼ်ၵူၼ်းသိုဝ်ႈယူဝ်း ပဵၼ်ၵူၼ်းလီ ၸိုဝ်ႈႁွင်ႉဝႃႈ ၵူၼ်းဢူးၼႃႇ။ ၵူၼ်းဢူးၼႆႉ ပဵၼ်ၵူၼ်းၸၢႆး တူဝ်ယႂ်ႇ တူဝ်သုင် တူဝ်ၶိင်းသုင် ၼႃႈတႃႁၢင်ႈလီ မၢၵ်ႇတႃၼႆႉ မိူၼ်ၼင်ႇၼူၵ်ႉႁုင်ႉ ၽိဝ်ၼိူဝ်ႉၼႆႉ လႅင်ၵမ်ႇ မိူၼ်ၼင်ႇပၢၵ်ႇမၢၵ်ႇၶေႃ သီႇသူပ်းၼႆႉ လႅင်ၸွင်ႇႁွင်ႇ မိူၼ်ၼင်ႇႁၢၼ်တႅမ်ႈ ၼူတ်ႇယၢဝ်းမီး 1 သွၵ်ႇ တူဝ်ၶိင်းသုင် ႁွၵ်ႇမၼ်းၼႆႉ ဢၼ်မၼ်းယိပ်းၼႆႉ မီး 11 သွၵ်ႇ ၼႃႇ မၼ်းမီး 11 သွၵ်ႇ။ ၵူၼ်းၵေႃႉၼႆႉ သုင်တႄႉ ပဵၼ်ၵူၼ်းလီ ၼႃႇ ပဵၼ်ၵူၼ်းလီ။ ယၢမ်ႈလၢတ်ႈဝႃႈ ၵူၼ်းႁဝ်းၼႆႉ ပဵၼ်ၵူၼ်းမႃးၸၢတ်ႈၼိုင်ႈ မီးၽူႈၼမ်းၵေႃႉလဵဝ်ၵူၺ်း ၼႃႇ။ ၵူၼ်းၸၢႆးႁဝ်းၼႆႉ ပဵၼ်ၵူၼ်းလီ မီးၽူႈၼမ်းၵေႃႉလဵဝ်။ ယိင်းလီ မီးၽူဝ်လဵဝ်၊ ၸၢႆးလီ မီးၼၢႆးလဵဝ် ၼႆၶႃႈဝႃႈ။ ၵႂၢမ်းထႆးၼႆႉ ၵူၼ်းၸၢႆးၼႆႉ မီးၽူႈယႂ်ႇႁဝ်းၵေႃႉလဵဝ် ႁဝ်းတေလႆႈမီးသၸ်ႉၸႃႇတေႃႇၶဝ် တေႃႇၸူဝ်ႈတေႃႇပၢၼ်။ ၼၢင်းယိင်းလီၵေႃႈ မီးၸဝ်ႈၽူဝ်လဵဝ် တေႃႇၸူဝ်ႈတေႃႇပၢၼ်။ ၼႆႉပဵၼ်ၵႂၢမ်းမိူဝ်ႈၵွၼ်ႇၶႃႈၼေႃႈ။ ၵူၼ်းသထေး သိုဝ်ႉၶၢဝ်းယၢမ်း၊ ၵူၼ်းၽၢၼ် ၶၢႆၶၢဝ်းယၢမ်း ၼႆၶႃႈ။ ႁဵတ်းသင်လႄႈ ၵူၼ်းၽၢၼ်ၶဝ်ၶၢႆၶၢဝ်းယၢမ်း။ ထွမ်ႇတူၺ်းလီလီၶႃႈၼႃႈ၊ ထွမ်ႇတူၺ်းဝႃႈ ၵူၼ်းၽၢၼ်ၼႆႉ ႁဵတ်းသင်လႄႈ ၶၢႆၶၢဝ်းယၢမ်း။ ၵူၼ်းၽၢၼ်ၼႆႉ ဢဝ်ငိုၼ်းၸွမ်ထွင်းႁႂ်ႈၵႂႃႇၸၢႆႇၵၢတ်ႇ၊ ဢဝ်ငိုၼ်းၸွမ်ထွင်းၵႂႃႇၸၢႆႇၵၢတ်ႇ။ သိူဝ်ႈၶူဝ်းပိူၼ်ႈၶၢႆ 150 ဝၢတ်ႇၼႃႈ၊ 150 ဝၢတ်ႇ ၼိုင်ႈဢၼ်ၼႆႉ မၼ်းသမ်ႉၵႂႃႇသဵတ်ႈ 140 ဝၢတ်ႇ၊ ၵႂႃႇသဵတ်ႈပဵၼ် 140 ဝၢတ်ႇ၊ ပိူၼ်ႈၵေႃႈဢမ်ႇယွမ်းပၼ်။ ၵူၼ်းၽၢၼ်ဢုပ်ႇၵၼ်ဝႃႈႁိုဝ်၊ ၵႂႃႇတူၺ်းလၢႆလၢႆတီႈ ၵၼ်ႇတေႃးၶႃႈ၊ ၵႂႃႇတူၺ်းလၢႆလၢႆတီႈ ယူႇတၢင်ႇတီႈ တေမီးယူႇယဝ်ႉ။ ၶဝ်တူၺ်းႁၼ်ငိုၼ်း 10 ဝၢတ်ႇႁေလႄႈ လႄႇပေႃးၸွတ်ႇၵၢတ်ႇၶႃႈ၊ ၵႂႃႇလႄႇၸွတ်ႇၵၢတ်ႇ တီႈလႂ်တေၶၢႆ 140 ငိုၼ်း 10 ဝၢတ်ႇၼႃႈ၊ ငိုၼ်း 10 ဝၢတ်ႇၼႆႉ တီႈလႂ်တေယွမ်းပၼ်ၶဝ်။ ၶဝ်လႄႇၸွတ်ႇၵၢတ်ႇၼႃႈ၊ ၵႂႃႇလႄႇပေႃးၸွတ်ႇၵၢတ်ႇ တီႈလႂ်ၵေႃႈၶၢႆ 150 မိူၼ်ၵၼ်ၵူႈတီႈ။ ပေႃးလၢတ်ႈၵႂၢမ်းတႆးႁဝ်းၵေႃႈ 150 ၼႃႈ၊ ၼိုင်ႈၸွႆႉႁႃႈၶၼ်၊ ၵႃႈၶၼ်သိူဝ်ႈၶၢႆ သိူဝ်ႈၶူဝ်းၶၢႆ ပိူၼ်ႈၶၢႆတူဝ်ၼိုင်ႈ 105 ၶၼ်။ ၵူၼ်းၽၢၼ်သမ်ႉၵႂႃႇသဵတ်ႈ 104 ၶၼ်၊ ပိူၼ်ႈသမ်ႉဢမ်ႇၶၢႆပၼ်။ တႆးၵေႃႈဝႃႈ ၵႂႃႇလႄႇတူၺ်းလၢႆလၢႆတီႈ ယူႇတၢင်ႇတီႈတေလႆႈယူႇ 140၊ ၵႂႃႇႁဝ်းၵႂႃႇလႄႇတူၺ်း ၸွတ်ႇၸွတ်ႇၸေးၸေးၵွၼ်ႇ။ ၶဝ်ၵႂႃႇလႄႇၸွတ်ႇၵၢတ်ႇၶႃႈ၊ တီႈလႂ်ၵေႃႈ ပိူၼ်ႈၶၢႆ 150 ၵူႈတီႈ။ ၶၢဝ်းယၢမ်းၶဝ်လႄႇ တင်ႈတႄႇ 8 မူင်းၵၢင်ၼႂ်ၸဝ်ႉ မိူဝ်းတေႃႇ 4 မူင်းဝၢႆးဝၼ်းၶႃႈ။ ပေႃးဝႃႈၵၢတ်ႇမၼ်းၵႂၢင်ႈ ၵၢတ်ႇမၼ်းယႂ်ႇ လႄႇၵႂႃႇလႄႇမႃး လႄႇၵႂႃႇလႄႇမႃး ၼႂ်းၵၢတ်ႇသမ်ႉပေႃးၸွတ်ႇၵူႈသွႆး။ ပိူၼ်ႈၶၢႆၵႃႈၶၼ်ပဵင်းၵၼ် ၶဝ်ၵေႃႈဢမ်ႇလႆႈသိုဝ်ႉသိူဝ်ႈ။ ၶၢဝ်းယၢမ်းသုမ်းၵႂႃႇလၢႆလၢႆဝၼ်းၼိုင်ႈၶႃႈ။ ၶၢဝ်းယၢမ်းသုမ်းၵႂႃႇလၢႆလၢႆၼိုင်ႈဝၼ်း။ ၶၢဝ်းယၢမ်းမီးၵႃႈၶၼ် ဢၼ်ပူၼ်ႉယဝ်ႉ ဢဝ်ၶိုၼ်းဢမ်ႇလႆႈ။ ၶၢဝ်းယၢမ်းမိူဝ်ႈဝႃးပူၼ်ႉၵႂႃႇယဝ်ႉ ၶႂ်ႈဢဝ်ၶိုၼ်းမႃးဢမ်ႇလႆႈယဝ်ႉ။ မိူဝ်ႈၼႆႉ လႄႇလၢႆတင်းဝၼ်း လႄႇၵၢတ်ႇတင်းဝၼ်း ဢမ်ႇလႆႈသင်မႃး။ သထေးသမ်ႉ သထေးၵႂႃႇႁၼ် ပိူၼ်ႈၶၢႆ 150 သထေးၼႆႉ သိုဝ်ႉၵမ်းလဵဝ်ၶႃႈ၊ ၸၢႆႇငိုၼ်းၵမ်းလဵဝ်၊ ၼႅတ်ႈပွၵ်ႈမိူဝ်းႁိူၼ်းမၼ်းၵမ်းလဵဝ်။ သိုဝ်ႉသိူဝ်ႈၽိုၼ်ၼိုင်ႈ 150 ၼႃႈ၊ ၸွႆႉႁႃႈၶၼ်။ ပေႃးမိူဝ်းႁိူၼ်းၼေႃႈ မိူဝ်းၼင်ႈႁဵတ်းၵၢၼ်ထႅင်ႈ၊ မိူဝ်းၼင်ႈႁဵတ်းၸရၢင်းငိုၼ်းမၼ်းထႅင်ႈ၊ မိူဝ်းၼင်ႈဝၢင်းၽႅၼ်ၵၢၼ်ၵႃႉၵၢၼ်ၶၢႆမၼ်းထႅင်ႈ၊ မိူဝ်းႁဵတ်းၵၢၼ်မၢၵ်ႈမီးလႆႈထႅင်ႈလၢႆမဵဝ်း သီႇႁႃႈမဵဝ်း တင်းဝၼ်းၼၼ်ႉ။ ၼၼ်ႉၼႃႇ ပိူၼ်ႈဝႃႈ ၵူၼ်းၽၢၼ်ၶၢႆၶၢဝ်းယၢမ်း၊ ၵူၼ်းမီးသိုဝ်ႉၶၢဝ်းယၢမ်း။ ၵွပ်ႈဝႃႈ ၵူၼ်းမီးၼႆႉ ၶဝ်လူဝ်ႇမိူဝ်းႁဵတ်းထႅင်ႈၵၢၼ်တၢင်ႇမဵဝ်း။ ပေႃးၶဝ်မိူဝ်းႁဵတ်းၼၼ်ႉ 1 ၸူဝ်ႈမူင်း ၶဝ်တေလႆႈထႅင်ႈလၢႆႁဵင် လၢႆမိုၼ်ႇ လၢႆသႅၼ်။ 2 ၸူဝ်ႈမူင်း 3 ၸူဝ်ႈမူင်း 5 ၸူဝ်ႈမူင်း ဢၼ်ၵိုတ်းတၢင်းၼႃႈၼၼ်ႉ တေလႆႈထႅင်ႈငိုၼ်း လၢႆမိုၼ်ႇ လၢႆသႅၼ် လၢႆလၢၼ်ႉ ၶဝ်ၼပ်ႉၸိူင်ႉ ၸဵၼ်းၸႃးတူၺ်းထႅင်ႈမဵဝ်းၼႆႉ ၵူၼ်းၽၢၼ်သိုဝ်ႉၵႃး ၵူၼ်းမီးသိုဝ်ႉၵႃး။ ၵူၼ်းၽၢၼ်သိုဝ်ႉၵႃး ႁေႃႈၵေႃႉလဵဝ်ၶႃႈ၊ ႁေႃႈၵေႃႉလဵဝ် ၶၢဝ်းတၢင်းပဵၼ်ဝၼ်းပဵၼ်ဝၼ်း ၼင်ႈယူႇၼႂ်းလူတ်ႉမၼ်းၼႃႇ။ ၵူၼ်းသထေးသိုဝ်ႉၵႃး ၸၢင်ႈပိူၼ်ႈႁေႃႈၶႃႈ။ ႁဵတ်းသင်လႄႈ ၸၢင်ႈပိူၼ်ႈႁေႃႈ၊ ငိုၼ်းၵေႃႈၶဝ်မီး၊ ၶၢဝ်းယၢမ်းၵေႃႈၶဝ်မီး၊ ႁေႃႈၵႃးၵေႃႈၶဝ်မေႃ၊ ႁဵတ်းသင်လႄႈ ၶဝ်ၸၢင်ႈလုၵ်ႈၸၢင်ႈမႃးႁေႃႈထႅင်ႈၼႃႇ။ မၼ်းမိူၼ်ၵၼ်ၶႃႈ၊ မိူၼ်ၶႃႈဝႃႈမိူဝ်ႈၵႆႈၶႃႈ။ ၵူၼ်းၽၢၼ်ၶၢႆၶၢဝ်းယၢမ်း၊ ၵူၼ်းမီးသိုဝ်ႉၶၢဝ်းယၢမ်း။ ၵူၼ်းမီးၼႆႉ ပေႃးၶဝ်ၸႂ်ႉပိူၼ်ႈႁေႃႈၵႃးပၼ်ၼႆ ၵႃႈၸူဝ်ႈပိူၼ်ႈႁေႃႈၵႃးၼၼ်ႉ ၶဝ်သမ်ႉၼင်ႈႁဵတ်းၵၢၼ်ၶဝ် ဝၢင်းၽႅၼ်တႃႇၵႃႉတႃႇၶၢႆ ႁဵတ်းၸရၢင်းငိုၼ်းၶဝ် လွင်ႈၵႃႉလွင်ႈၶၢႆ ႁဵတ်းၵၢၼ်ယဝ်ႉထႅင်ႈလၢႆမဵဝ်းၶႃႈ ၵႃႈၸူဝ်ႈပိူၼ်ႈႁေႃႈၵႃးပၼ်ၶဝ်ၼၼ်ႉ။ ပေႃးႁေႃႈၵႃးၵေႃႈ ပေႃးၵႂႃႇၸွတ်ႇၵႃးၼႆ ဢမ်ႇလူဝ်ႇလုမ်းလႃးၵႃး၊ လူဝ်ႇၸဵတ်ႉ လူဝ်ႇထူ လူဝ်ႇတူၺ်း လူဝ်ႇတိူမ်းၼမ်ႉမၼ်း လူဝ်ႇတိူမ်းၼမ်ႉၵူတ်း ဢမ်ႇလူဝ်ႇတူၺ်းၵႃး။ ၵွပ်ႈပိူဝ်ႈၵၢၼ်ၶဝ်လူဝ်ႇႁဵတ်းၵၢၼ်မၢၵ်ႈမီးၵူၺ်း သထေးၼႆႉ။ ၵူၼ်းႁေႃႈၵႃးၼၼ်ႉၼႃႇ လႆႈၸွတ်ႇၵႃး ၸွင်ႇပႆလွၵ်ႉၽၵ်းတူႁႃႉ၊ လူဝ်ႇၸဵတ်ႉ လူဝ်ႇလၢင်ႉႁႃႉ၊ လူဝ်ႇတိူမ်းၼမ်ႉႁႃႉ၊ လူဝ်ႇလုမ်းလႃးၵႃးၼၼ်ႉ။ ၵူၼ်းၽၢၼ်ၼႆႉ ဢဝ်ၶၢဝ်းယၢမ်းႁႂ်ႈလုမ်းလႃး ႁဵတ်းၵၢၼ် ပဵၼ်ၵူၼ်းမိူၼ်ၵၼ်ၶႃႈၼႆႉ။ သထေး ဝူၼ်ႉမဵဝ်းၼိုင်ႈ၊ ၵူၼ်းၽၢၼ် ဝူၼ်ႉမဵဝ်းၼိုင်ႈ ၼႆၶႃႈဝႃႈ ၼႃႇ။ ၸဵၼ်ႇၸႃႇတူၺ်း ပေႃးၵူၼ်းမီးၼႆႉ သထေးၼႆႉ ပေႃးၶဝ်တိုၼ်ႇမႃးၼႆႉ ၶဝ်လုၵ်ႉမႃး ၼင်ႈသမႃႇထိ 1 မိၼိတ်ႉ၊ ဢမ်ႇၼၼ်ၵေႃႈ ၼင်ႈ 5 မိၼိတ်ႉ။ ပေႃးဝႃႈ ၼင်ႈသမႃႇထိၼႆႉ ၼႂ်းဢွၵ်းဢေႃၶဝ်ၼႆႉ ၶဝ်လူဝ်ႇႁဵတ်းသင် ၼႂ်းဝၼ်းမိူဝ်ႈၼႆႉ၊ လူဝ်ႇဝၢင်းၽႅၼ်ဢီသင်၊ လူဝ်ႇပူၵ်းပွင်ဢီသင်၊ လူဝ်ႇၶိုင်ပွင်ၸိူင်ႉႁိုဝ် ၵၢၼ်ငၢၼ်းၶဝ် ၵၢၼ်ငိုၼ်းၶဝ် ၵၢၼ်မၢၵ်ႈမီးၶဝ်ၼၼ်ႉ ပေႃးၶဝ်ၼင်ႈသမႃႇထိ 1 မိၼိတ်ႉ ထိုင် 5 မိၼိတ်ႉၼႆႉ ၶဝ်ဝူၼ်ႉလႆႈမူတ်းဢႃႉ ၵၢၼ်ငၢၼ်းၶဝ်ၼႆႉ ၶဝ်ႁဵတ်းၵူႈဝၼ်းၶႃႈ သထေးၼႆႉ။ သထေးၼႆႉ ပေႃးတိုၼ်ႇမႃး ၶဝ်တိုၼ်ႇၸဝ်ႉၸဝ်ႉ လုၵ်ႉၼင်ႈသမႃႇထိ။ ပေႃးၼင်ႈသမႃႇထိယဝ်ႉ သထေးၼႆႉ ၶဝ်ဢၢၼ်ႇလိၵ်ႈၼမ်လိူဝ်ပိူၼ်ႈဢႃႉ။ သထေးၼႆႉ ဢၢၼ်ႇလိၵ်ႈဢၼ်ၶႅမ်ႉၶႅမ်ႉ ဢၼ်ပၢႆးမၢၵ်ႈမီးလီလီ ၵၢၼ်မၢၵ်ႈမီးလီၼၼ်ႉ ၶဝ်သိုဝ်ႉဢၢၼ်ႇ။ သထေးဢၢၼ်ႇပပ်ႉၼမ်လိူဝ်ပိူၼ်ႈ။ သထေးတူၺ်းလိၵ်ႈၵူႈဝၼ်း၊ သထေးတူၺ်းလိၵ်ႈၼမ်လိူဝ်ပိူၼ်ႈ။ ၵူၼ်းၽၢၼ်သမ်ႉ ပေႃးတၼ်းယူႇလၢႆ၊ ပေႃးတၼ်းၵိၼ်လဝ်ႈ၊ ပေႃးတၼ်းဢုပ်ႇၵၼ်၊ ပေႃးတၼ်းလဵၼ်ႈၾဵတ်ႉပုၵ်ႉ၊ ပေႃးတၼ်းတူၺ်းယုၵ်ႈသိၼ်ႇ၊ ပေႃးတၼ်းတူၺ်းဝီႇတီႇဢူဝ်ႇ၊ ပေႃးတၼ်းတူၺ်းလၶွၼ်း ၼႆဝႃႈ။ လၢႆးပိူင်ႈၵၼ်ၸိူင်ႉၼႆ ၼႆၶႃႈဝႃႈ ၼေႃႈ။ ပၢႆးဝူၼ်ႉၵူၼ်းမီး လႄႈ ၵူၼ်းၽၢၼ် ၼႆၶႃႈဝႃႈ။ ပၢႆးဝူၼ်ႉၵူၼ်းမီးၼႆႉ ဢဝ်ငိုၼ်းသေလႄႈ လူင်းဢလၢင်း ႁႂ်ႈမျၢတ်ႈၼမ်မႃး ႁႂ်ႈဢမျၢတ်ႈဢတူင်းဢွၵ်ႇမႃး ႁႂ်ႈငိုၼ်းၶဝ်ၼႆႉ ယွတ်ႈၼမ်ၶိုၼ်ႈ ၼမ်ၶိုၼ်ႈ ႁဵတ်းဢလၢင်း ၼႆၶႃႈဝႃႈ။ ၼႂ်းၵူၼ်းၽၢၼ်သမ်ႉ ၵဵပ်းငိုၼ်း 1 ဝၼ်း 10 ဝၢတ်ႇ 10 ဝၢတ်ႇ ဢမ်ႇၼၼ်ၵေႃႈ ဢဝ်ငိုၼ်းၽဝ်ၾႆးပႅတ်ႈ ဢဝ်ငိုၼ်းၽဝ်ၾႆးပႅတ်ႈ။ ပၢႆသလိူဝ်ဢမ်ႇမီးသမ်ႉ ငိုၼ်းၽဝ်ၾႆးပႅတ်ႈ၊ ႁဵတ်းသင်လႃႇ ၽဝ်ၾႆးပႅတ်ႈ။ ၵူၼ်းၽၢၼ်ၼႆႉၼႃႇ သိုဝ်ႉထီႇ ဢမ်ႇလႃႈလီႈထုၵ်ႇ ၵူၺ်းၵႃႈသိုဝ်ႉတိၵ်းတိၵ်း ဢဝ်ငိုၼ်းၽဝ်ၾႆးပႅတ်ႈ။ ၵိၼ်သလိၵ်ႈ ၵိၼ်လဝ်ႈ ဢဝ်ငိုၼ်းၽဝ်ၾႆးပႅတ်ႈ ၼႆၶႃႈ။ ၵူၼ်းဢၼ်ၽၢၼ်ၶဝ် ၸႂ်ႉၶၢဝ်းယၢမ်း တူၺ်းၼင် လႄႈ ယူႇလၢႆ ၼွၼ်းလိုဝ်ႈႁိူဝ်ႉ ၵမ်ႈၼမ် ၼႆၶႃႈ။ ၵူၼ်းမၢၵ်ႈမီး သိုဝ်ႉတၢင်းႁူႉ သႂ်ႇတူဝ် ၵမ်ႈၼမ် ၼႆၶႃႈ။ ၼႆႉ ၶၢင်ႈၶွင်ၶႃႈၼႃႇ။ ၶႃႈၵေႃႈ ၵဵပ်းဢဝ်မႃး တီႈဢိတ်းတီႈဢွတ်း မႃးတေႃႇတႆႇၶႆႈၼႄ ၽူႈထွမ်ႇငိၼ်းၼွင်ႉၶဝ် ၸႂ်ႈၵေႃႈဢဝ် မဝ်ၵေႃႈပႅတ်ႈၶႃႈၼေႃႈ။ မၼ်းပဵၼ်ၵၢၼ်သွၼ်ႁဵၼ်း တီႈႁဵၼ်းၵၼ် သေလႄႈ ၶႃႈၵေႃႈ ၶိုၼ်းဢဝ်မႃးလၢတ်ႈၼႄ ၽူႈထွမ်ႇငိၼ်းၼွင်ႉၶဝ်ၶႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆၶႃႈ၊ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ႁႂ်ႈလိူၵ်ႈထွမ်ႇၶၢဝ်ႇ၊ ႁႂ်ႈလိူၵ်ႈထွမ်ႇၶၢဝ်ႇ။ ၶၢဝ်ႇဢၼ်ပၼ်ၵူၼ်းႁဝ်းလၵ်းလႅမ် မၢၵ်ႈမီး ၶိုၼ်ႈယႂ်ႇမႂ်ႇသုင်ၼႆႉ လူဝ်ႇလႆႈတင်ႈၸႂ်ထွမ်ႇ။ ၶၢဝ်ႇဢၼ်ႁဵတ်းႁႂ်ႈႁဝ်းၸႂ်လဵၵ်ႉ ႁဵတ်းႁႂ်ႈႁဝ်းၵူဝ် ႁဵတ်းႁႂ်ႈႁဝ်းဢမ်ႇႁတ်းဢမ်ႇႁၢၼ် ယႃႇပေတူၺ်း ယႃႇပေတူၺ်း။ ၵေႃႈၵူၼ်းမိူဝ်ႈလဵဝ်ၼႆႉ မၼ်းႁဵတ်းဢွၵ်ႇမႃး ၵူႈမဵဝ်းမဵဝ်းၶႃႈ။ မၼ်းမိူၼ်ၸိူင်ႉတၢင်းၵိၼ်ၶႃႈ၊ တၢင်းၵိၼ်ၵေႃႈ ႁဵတ်းမႃးၵူႈမဵဝ်း။ တၢင်းၵိၼ်ၼႆႉ မၼ်းပၼ်ႁႂ်ႈဢွၵ်းဢေႃ မီးႁႅင်း၊ ပေႃးၵိၼ်လီ ဢွၵ်းဢေႃတေလီ။ ပေႃးႁဝ်းတူၺ်းၶၢဝ်ႇ ပေႃးပဵၼ်ၶၢဝ်ႇလီ မၼ်းၵေႃႈတေၸွႆႈႁႂ်ႈ ပၢႆးဝူၼ်ႉႁဝ်းၶႃႈ ၶိုပ်ႈၼႃႈၵႂႃႇ လွင်ႈလီၵူႈပၢႆးပၢႆး။ ပေႃးႁဝ်းၶႃႈ လိူၵ်ႈတူၺ်းဢၼ်မဵဝ်းဢမ်ႇလီၼမ် ပၢႆးဝူၼ်ႉႁဝ်းၶႃႈ တၢင်းယၢမ်ႈႁဝ်းၶႃႈ တၢင်းၸဵၼ်းၸႃးႁဝ်းၶႃႈ တေပႃးၵႂႃႇတၢင်းၽၢႆႇဢမ်ႇလီၼၼ်ႉတိၵ်းတိၵ်း။ မၼ်းပဵၼ်သဵၼ်ႈတၢင်း လိူၵ်ႈဢဝ်ႁင်းၽႂ်ႁင်းမၼ်းၶႃႈ။ ၵူၼ်းသွင်ၵေႃႉႁူပ်ႉၵၼ်ၶႃႈ။ ၵူၼ်းသွင်ၵေႃႉႁူပ်ႉၵၼ် ၶဝ်ပဵၼ်တႆးၵေႃႉၵၼ်။ ၶႃသွင်ၵေႃႉ ပဵၼ်ၵူၼ်းဢသၢၵ်ႈ ပၢၼ်ပၢၼ်လဵဝ်ၵၼ် ႁဵတ်းၵေႃႉၵၼ်။ ၵူၼ်းၵေႃႉၼိုင်ႈၼႆႉ ဝၼ်းဢႃးတိတ်ႉ ဝၼ်းသဝ်ၼႆႉ ၼွၼ်းႁေၵေႃႈ လုၵ်ႉလႃႈလႃႈ။ မၼ်းဝူၼ်ႉဝႃႈ ဝၼ်းတိတ်ႉ ဝၼ်းသဝ်ၼႆႉ ပဵၼ်ဝၼ်းဢမ်ႇႁဵတ်းၵၢၼ် ၼွၼ်းဢိမ်ႇဢိမ်ႇ လုၵ်ႉလႃႈလႃႈၵႂႃႇ ၼႃႇ ၼႆၵေႃႉၼိုင်ႈ။ ထႅင်ႈၵေႃႉသမ်ႉဝူၼ်ႉဝႃႈ ဝၼ်းသဝ် ဝၼ်းတိတ်ႉၼႆႉ ပိူၼ်ႈဢမ်ႇႁဵတ်းၵၢၼ် ပိူၼ်ႈဢမ်ႇႁဵတ်းၵၢၼ် ၶႃႈတေလုၵ်ႉၸဝ်ႉၸဝ်ႉ ၶႃႈတေလုၵ်ႉၸဝ်ႉၸဝ်ႉ ၵႂႃႇၶူဝ်ႈၶၢႆၼိူဝ်ႉမူ ၶူဝ်ႈၶၢႆၼိူဝ်ႉၵႆႇ ၵႂႃႇၼိုင်ႈၶဝ်ႈၼဵဝ်ႁေၶၢႆ တီႈၽင်ႇတၢင်းၼႆဝႃႈ။ သွင်ၵေႃႉၶႃႈၼႃႇ။ ၵေႃႉၼႆႉ ၼွၼ်းဢိမ်ႇဢိမ်ႇ လုၵ်ႉလႃႈလႃႈ ၼႆၵေႃႉ။ ၵေႃႉသမ်ႉဝႃႈ လုၵ်ႉၸဝ်ႉၸဝ်ႉ ၵႂႃႇၶူဝ်ႈၶၢႆၼိူဝ်ႉၵႆႇၼိူဝ်ႉမူ ၼိုင်ႈၶဝ်ႈၼဵဝ်ၶၢႆတီႈၽင်ႇတၢင်းၼႆၶႃႈ။ ၶႃသွင်ၵေႃႉႁဵတ်းၵေႃႉၵၼ်။ ဢၼ်ၼႆႉ ပီထီႉၼိုင်ႈၶႃႈၼႃႇ။ ပီထီႉသွင် ႁဵတ်းၵေႃႉၵၼ်။ ၵေႃႉၼိုင်ႈၼႆႉ မီးငိုၼ်းၸူႉဝႆႉမႃးတင်းပီ ၵႂႃႇလႄႇၼမ်ႉပၢင်ႇလၢႆႇၶႃႈ။ ၵႂႃႇလႄႇတၢင်ႇတီႈ တီႈဢၼ်ဢမ်ႇပႆႇယၢမ်ႈႁွတ်ႈ ပႆႇယၢမ်ႈထိုင်ၶႃႈ။ ၵႂႃႇလႄႇဝၢၼ်ႈလႄႇမိူင်း မိူဝ်ႈၶၢဝ်းဢမ်ႇမီးၵၢၼ်ၼၼ်ႉ။ တႄႉၵေႃႈ မၼ်းထႅင်ႈၵေႃႉၼိုင်ႈသမ်ႉ ႁဵတ်းၼိူဝ်ႉသူမ်ႈၶၢႆၶႃႈ။ ႁဵတ်းၼိူဝ်ႉမူသူမ်ႈ ႁဵတ်းၼိူဝ်ႉသူမ်ႈၶၢႆ။ ပိူၼ်ႈႁဵတ်းဢႃႈ ၼိူဝ်ႉသူမ်ႈၼႆႉ ၶၢႆတီႈလႂ်ၶၢႆလီ ၵူၼ်းတီႈလႂ်ၵျိူၵ်ႈၵိၼ်ၼိူဝ်ႉသူမ်ႈ သမ်ႉႁဵတ်းၼိူဝ်ႉသူမ်ႈၶၢႆၶႃႈ။ ၼႂ်းပီထီႉသွင်ၶႃႈ။ ပီထီႉသၢမ် တႆးၵေႃႉၼၼ်ႉ တႆးၵေႃႉလၢတ်ႈဝႃႈ ငဝ်းလၢႆးပႆႇလီ ၵၢၼ်မၢၵ်ႈမီးတူၵ်းတႅမ်ႇ ၶုၼ်မိူင်းဢမ်ႇၸွမ်းတြႃး တေႃႈလဵဝ်ၼႆႉ ႁႃငိုၼ်းယၢပ်ႇ။ တႆးၵေႃႉၼင်ႈဝူၼ်ႉၸိူင်ႉၼႆ ဢုပ်ႇဝႆႉ။ ထႅင်ႈတႆးၵေႃႉ ထႅင်ႈၵေႃႉ ႁဵတ်းမူတၢၵ်ႇႁႅင်ႈ ၶူဝ်ႈၶၢႆၶႃႈ။ ႁဵတ်းၼိူဝ်ႉမူ သိုဝ်ႉမႃး တူမ်ႈသုၵ်း တၢၵ်ႇႁႅင်ႈ ၶိုၼ်းၶူဝ်ႈႁေ သဵတ်ႈသႂ်ႇထူင်ၶၢႆ။ ၶၢႆၼိူဝ်ႉမူၶႃႈ။ ၶၢႆသူင်ႇၵၼ်ၼႆႉ သူင်ႇၼႂ်းၽူင်း ၽႂ်ၶႂ်ႈၵိၼ်ၼိူဝ်ႉမူၶူဝ်ႈ ၶႃႈႁဵတ်းဝၢၼ်ၼႃႇဝႃႈ ၶူဝ်ႈၵေႃႈ ၶူဝ်ႈသုၵ်းၵေႃႈ သႂ်ႇငႃး သႂ်ႇၶိင် သႂ်ႇၸီႇယၢင်ႇ ဝၢၼ်ၼႃႇ ပေႃးလႆႈၵိၼ်ၼႆ ဝၢၼ်ၸႃႉ မၼ်းဢုပ်ႇၸိူင်ႉၼႆ။ ပီထီႉသၢမ် ၵေႃႉၶၢႆၼိူဝ်ႉမူၶူဝ်ႈ ၵေႃႉလၢတ်ႈဝႃႈ ပၢႆးမၢၵ်ႈမီးပႆႇလီ သဵတ်ႇထၵိတ်ႉပႆႇလီ ၵူၼ်းလူင်ပႆႇလီ ဝၢၼ်ႈမိူင်းပႆႇလီ ၵၢၼ်မၢၵ်ႈမီးပႆႇၶိုၼ်ႈ ၶုၼ်မိူင်းၸွမ်းတြႃး ၵူႈမၼ်းမေႃၸိူင်ႉၼၼ်ၼႃႇ။ ပီထီႉႁႃႈ ပီထီႉႁႃႈ မႃးႁူပ်ႉၵၼ်။ တႆးၵေႃႉမၼ်းဝႃႈ ဢလူဝ်း မႂ်းၼႆႉလၢပ်ႈလီၵျႃႉ မႂ်းမီးၶၢဝ်းယၢမ်းၼေႃႈ။ ၸၢတ်ႈၵွၼ်ႇၵူႈသူ မႂ်းႁဵတ်းမႃးၼမ်ၼႃႇၵႂႃႇ။ ၵဝ်တၵ်းၶွႆမႂ်း ၼႆၵေႃႈ တႆးၵေႃႉလၢတ်ႈ။ တႆးၵေႃႉဢၼ်ပဵၼ်သထေးၼၼ်ႉလၢတ်ႈဝႃႈ တႆးၵေႃႉဢၼ်ပဵၼ်သထေးလၢတ်ႈဝႃႈ ယုမ်ႉသေလႄႈ တႃႇတေမႃးထိုင် သၢင်ႈၵႃႈၼႆႉၼိုင်ႈၼႆႉ ၶႃႈလႆႈႁဵတ်းမႃးပဵၼ်လၢႆမဵဝ်း လၢႆမဵဝ်း ၸင်ႇၵွႆႈမႃးထိုင်ၵႃႈၼႆႉ။ လၢတ်ႈၼႄတႆးၵေႃႉမၼ်းလႆႈၸိူင်ႉၼႆ။ ၵေႃႉၼိုင်ႈပဵၼ်သထေး ၵေႃႉၼိုင်ႈတႄႉ ယူႇတီႈၵဝ်ႇ ၶၢဝ်းတၢင်း 5 ပီၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် သင်ဝႃႈထွမ်ႇလႄႈၸိူၵ်ႈၼႆၵေႃႈ ၵူတ်းထုၵ်ႇၸႂ်ၶႃႈ။ တၢင်းႁူႉမီးထႅင်ႈၼမ်ၼႃႇၶႃႈ။ ၶႃႈတေဢဝ်မႃးပိၼ်ႇပဵၼ်ၵႂၢမ်းတႆး ဢုပ်ႇလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း လႄႈ တႆးၵေႃႉၶဝ်ၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။